ผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน คนไทยทุกคน หากเจ็บป่วยเข้าข่าย 6 อาการฉุกเฉินวิกฤตถึงแก่ชีวิต ใช้สิทธิ์ UCEP รักษาโรงพยาบาลที่ใกล้ที่สุดได้ทุกที่ ไม่เสียค่าใช้จ่าย เพียงยื่นบัตรประจำตัวประชาชนแจ้งใช้สิทธิ์ได้ทันที สอบถามเพิ่มเติมโทร สายด่วน สปสช. 1330 ตลอด 24 ชั่วโมง เจ็บป่วยเล็กน้อย อาทิ มีไข้ ไอ เจ็บคอ ปวดข้อ เจ็บกล้ามเนื้อ ใช้สิทธิบัตรทอง 30 บาท ปรึกษาเภสัชกร รับยาตามอาการ ไม่เสียค่าใช้จ่าย ยื่นบัตรประชาชนได้ที่ร้านยาที่มีสติ๊กเกอร์ ร้านยาคุณภาพของฉัน ให้บริการดูแลอาการเจ็บป่วยเล็กน้อย 30 บาท รักษาทุกที่ ที่ร้านยาคุณภาพของฉัน สอบถามเพิ่มเติม สายด่วน สปสช. 1330 24 ชั่วโมง ฝนตกหนัก น้ำท่วม ภัยธรรมชาติที่เราหลีกเลี่ยงไม่ได้ แต่เราสามารถเตรียมตัวให้พร้อมเพื่อความปลอดภัยของทุกคนในครอบครัวได้ ก่อนน้ำมา เตรียมตัวให้พร้อม เก็บของสำคัญขึ้นที่สูง เช่น เอกสารสำคัญ เงินสด และสิ่งของจำเป็นอื่นๆ และถ้าหากบ้านอยู่ในพื้นที่เสี่ยง ให้ติดตามข่าวสารจากทางราชการอย่างใกล้ชิด เตรียมไฟฉาย แบตเตอรี่สำรอง วิทยุสื่อสาร และยาสามัญประจำบ้านไว้ให้พร้อม และอย่าลืมตรวจสอบเส้นทางอพยพที่ใกล้ที่สุดด้วย ขณะเกิดน้ำท่วม อย่าเดินฝ่าน้ำที่ไหลแรง หลีกเลี่ยงการสัมผัสกระแสไฟฟ้า และหากต้องอพยพ ให้ปฏิบัติตามคำแนะนำของเจ้าหน้าที่อย่างเคร่งครัด เมื่อภัยผ่านพ้น ตรวจสอบความเสียหายของบ้าน และทำความสะอาดเพื่อป้องกันโรคที่มากับน้ำท่วม เตรียมตัวให้พร้อม ก่อนภัยมาถึง เราจึงจะปลอดภัย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ပီႈၼွင်ႉၶဝ်သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် สวท. ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတၢင်းမီးတၢင်းသိူဝ်း ထွမ်ႇၸႅင်ႈလႅင်းလီၵႂႃႇၵႆၼႂ်းပိုၼ်ႉတီႈၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ สวท. ၵဵင်းမႂ်ႇ မၢႆၾူၼ်း 053 276 068 လႄႈ 092 246 8579။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူၼ်းၵေႃႉဢၼ်ႁူႉသဵင်ႁဵတ်းၼႆႉ မိူၼ်ၵူၼ်းမီးသၢႆတႃလႅင်း ၵူၺ်းၵႃႈ ၵိၼ်ၽိုတ်ႉၶႃၽိုတ်ႉဝႆႉ။ ၵူၼ်းဢမ်ႇႁူႉသမ်ႉႁဵတ်းၼၼ်ႉ သမ်ႉမိူၼ်ၵူၼ်းတႃမွတ်ႇ တိၼ်မိုဝ်းသမ်ႉမီးယူႇ။ ၵွပ်ႈပိူဝ်ႈၼႆ ပေႃးၶႂ်ႈပဵၼ်ၵူၼ်းသၢႆတႃလႅင်း ၵူၼ်းမီးတိၼ်မီးမိုဝ်းၼႆၸိုင် ႁူႉၵေႃႈလူဝ်ႇလႆႈႁူႉ ႁဵတ်းၵေႃႈလူဝ်ႇလႆႈႁဵတ်း ပေႃးႁဵတ်းယဝ်ႉ လူဝ်ႇလႆႈတႃးသၢင်ႇႁူႉ လွင်ႈလီလွင်ႈၸႂ်ႉ ႁႂ်ႈႁူႉၵေႃႈၵေႃႈ။ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉ ႁပ်ႉထွမ်ႇလႆႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မိူဝ်ႈၼႆႉၼႆႉ 10 မူင်းၼႆႉၼႆႉၶႃႈ ၶိူင်ႈသူင်ႇႁဝ်းၶႃႈ တင်းဝိထယု တင်းရေႇတီႇဢူဝ်ႇ ဢွမ်ႈလူမ်းႁဝ်းၶႃႈ ဢမ်ႇမီးသဵင် ၵွပ်ႈပိူဝ်ႈဝႃႈ ပိူၼ်ႈမႄးၼႆႉၶႃႈ ပိူၼ်ႈမႄးသဝ်မၼ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼႆႉတေလႆႈထွမ်ႇ တၢင်းလၢႆႉၾ်ႁဝ်းၶႃႈၼႆႉၵူၺ်း တၢင်းဢွၼ်ႇလၢႆးၼႆႉၵူၺ်း ၼႆၼၼ်ႉၶႃႈ။ ထွမ်ႇလႆႈတၢင်းႁိူၼ်းသွမ်ႇ ၽဵတ်ႉ သဝထ ၵဵင်းမႂ်ႇ AM 1476 KHZ ၼႆၶႃႈၼေႃႈ။ တိတ်းတၢမ်း ၾေႃးလူဝ်းၵၼ်လႆႈ ၼႆၼၼ်ႉၶႃႈ တီႈႁိူၼ်းသွမ်ႇ swth.chiangmaiam1476 KHZ ၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ တူၺ်းလႆႈလႃႈ တၢင်းလၢႆႉၾ် တိၵ်ႉတွၵ်ႉႁဝ်းၶႃႈ တီႈၼႆႈၼႆၶႃႈ။ ႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈ တီႈၶဝ်ႈမႃးထွမ်ႇမႃးတူၺ်းၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ။ ယူႇၸွမ်းၶႃႈႁဝ်း ၽူႈပိုၼ်ၽၢဝ်ႇ လႄႈ ၽူႈၸတ်းလၢႆးၵၢၼ် ယိင်းမေႃၶၢဝ်ၼူၼ်း သုၽႃဝၼ်း ၶျိူဝ်းသႃလဝိၼ်း ပဵၼ်ဢူၺ်းၵေႃႉ ဢူၺ်းသႄႈ ပေႃႈမႄႈပီႈၼွင်ႉႁဝ်းၶဝ် ၼႂ်းဝၼ်းပုတ်ႉထီႉ 16 လိူၼ် 7 2025 ပီတႆး 2119 ပီ ၵေႃႈၸႃႉ 1387 ၶု ပဵၼ်လိူၼ် 8 လွင်ႈ 6 ၶမ်ႈ ႁွတ်ႈထိုင်မႃး ၼႂ်းဝၼ်းမိူဝ်ႈၼႆႉ ယူႇၸွမ်းၵၼ်သေ ဢဝ်မႃးတင်းၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ၵႂၢမ်းၸူမ်းပီႈၼွင်ႉ ၵႂၢမ်းတူင်ႉတၵ်ႉပီႈၼွင်ႉၼႆၶႃႈ ဢဝ်မႃးၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်။ ထွမ်ႇယူႇတီႈလႂ်တၢင်းလႂ်ၵေႃႈ တူင်ႉတၵ်ႉၸွမ်းၵၼ်လႆႈၶႃႈၼႃႈ ပီႈၼွင်ႉၶဝ်ၶႃႈ။ ႁဝ်းၶႃႈတေပႂ်ႉမုင်ႈမွင်း ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် မႃးဢုပ်ႇဢူဝ်းၸွမ်းႁဝ်းၶႃႈ တီႈၼႆႈယူႇ ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢွၼ်တၢင်းၼႆႉၼႆၼၼ်ႉၶႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၵၼ်ၵွၼ်ႇၼႆၶႃႈ။ ဢၼ်လီမႆႈၸႂ်ၼၼ်ႉၼႆၵေႃႈ လၢႆလၢႆဢွင်ႈတီႈၶႃႈ ၾၢင်ႉၵၼ်ဝႆႉၼႆၶႃႈၼေႃႈ။ မိူၼ်ၼင်ႇတၢင်းမိူဝ်ႈၶမ်ႈဝႃးၼႆႉ ယွၼ်ႉပိူဝ်ႈဝႃႈ မိူဝ်ႈဝႃးၾူၼ်တူၵ်းလူင်းမႃး တေႃႇထိုင်ယၢမ်းတေႃႈလဵဝ် ၾူၼ်ယင်းပႆႇႁိူတ်ႇၶႃႈၼေႃႈ။ တၢင်းၵဵင်းမႂ်ႇၵေႃႈ ၾူၼ်တူၵ်းမႃးတႄႉတႄႉဝႃႈဝႃႈ တေႃႈလဵဝ်ၵေႃႈပႆႇႁိူတ်ႇၶႃႈ။ ၾူၼ်တိုၵ်ႉတူၵ်းလူင်းမႃးမၢင် ပေႃးဝႃႈတူၵ်းမႃးထတ်းၵၼ်ႁိုင်ၼၢၼ်းၸိူင်ႉၼႆၼႆၸိုင် မၢင်ဢွင်ႈတီႈ မီးၼမ်ႉထူမ်ႈၼမ်ႉၼွင်းၼႆၶႃႈ။ မိူၼ်ၼင်ႇတၢင်းၸႄႈတွၼ်ႈၵဵင်းမႂ်ႇႁဝ်းၶႃႈ မိူၼ်ၼင်ႇတၢင်းၸႄႈဝဵင်းၵဵင်းလၢဝ် ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ မိူင်းၾၢင် မႄႈဢၢႆး ၶျႅပ်ႉပၵၢၼ်း မႄႈတႅင် ဝဵင်းႁႅင် မိူင်းပၢဝ်ႉၶႃႈ တီႈၼႆႈ လူဝ်ႇလႆႈၾၢင်ႉၵၼ်ဝႆႉ ၼႂ်းဝၼ်းထီႉ 16 တေႃႇထိုင်ဝၼ်းထီႉ 17 ၼႆႉ တေၸၢင်ႈမီးၼမ်ႉၼႂ်းထိူၼ်ႇ ၼႂ်းႁူၺ်ႈ ၼႂ်းလွႆ လႆဢိူဝ်ႇလူၼ်ႉၼွင်းမႃးသေဢမ်ႇၵႃး မီးပႃးလိၼ်ယုတ်ႈ လိၼ်ၵူၼ်ႇ လိၼ်သလႆႉ လိၼ်ၵူၼ်ႇ လိၼ်ပင်း ၸဵမ်ၸိူင်ႉၼင်ႇၼႆၶႃႈ။ သဵၼ်ႈတၢင်းၵႂႃႇမႃး ၸဵမ်ၸိူင်ႉၼႆၵေႃႈ ၸၢင်ႈမီးၽေး။ ၵွပ်ႈပိူဝ်ႈၼၼ် ဢၼ်ၼႆႉ ဢဝ်မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ တေႃႈၼင်ႇႁိုဝ်ၼႆ တၢင်းၵဵင်းလၢဝ်ၼၼ်ႉၼႆၶႃႈ ၼမ်ႉထူမ်ႈမိူဝ်ႈဝႃးၵၢင်ၶိုၼ်း လိုၵ်ႉလူင်ၼႆႉၼႆၶႃႈၼေႃႈ ပီႈၼွင်ႉၶဝ် လၢႆမူႇဝၢၼ်ႈၼႆၶႃႈ။ ၼႂ်းၶၢဝ်းတၢင်းၾူၼ်တူၵ်း 12 ၸူဝ်ႈမူင်းၼၼ်ႉ ၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၾၢႆႇလူလွမ် ႁႄႉၵင်ႈလွင်ႈၽေး ၸိူဝ်းၼၼ်ႉ ပိူၼ်ႈၵေႃႈသူင်ႇၶေႃႈၵႂၢမ်းၵႂႃႇတၢင်းၾူၼ်းၼၼ်ႉၶႃႈၼေႃႈ တၢင်းမိူင်းၵဵင်းလၢဝ်ၶဝ်ၸိူဝ်းၼၼ်ႉၶႃႈ။ ပိူၼ်ႈၵေႃႈလၢတ်ႈဝႃႈ ႁႂ်ႈယုၵ်ႉၶူဝ်းၶွင်ဝႆႉတီႈသုင်ၼႆၶႃႈ ႁၢင်ႈႁႅၼ်းၵၼ်ဝႆႉ ၼမ်ႉတေၸၢင်ႈလႆဢိူဝ်ႇၼွင်းမႃး ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ ၼမ်ႉၼႂ်းႁူၺ်ႈၼႂ်းလွႆၸိူဝ်းၼၼ်ႉၼႆၶႃႈ လူင်းမႃးသူႇတၢင်းၼမ်ႉမႄႈပိင်းၼႆၶႃႈၼေႃႈ ယဝ်ႉၵေႃႈလႆၽၢၼ်ႇတၢင်းမိူင်းၼႃႉၼႆၶႃႈ သုင်ၶိုၼ်ႈမႃးတိၵ်းတိၵ်းႁေ ႁဵတ်းႁႂ်ႈမူႇဝၢၼ်ႈၼႃးဝၢႆၶႃႈ ပီႈၼွင်ႉႁဝ်းၶဝ် မူႇဝၢၼ်ႈၼႃးဝၢႆ ဝၢၼ်ႈလူႉပႃႇႁၢၼ် ဝၢၼ်ႈပူင်ႇဢၢင်းၼႆၶႃႈ တၢင်းမိူင်းၼႃႉ လၢႆၾၢႆႇ လၢႆလၢႆၾၢႆႇၶဝ်ၸိူဝ်းၼၼ်ႉၵေႃႈ လႆႈႁူပ်ႉထူပ်းၺႃး ၼမ်ႉဢိူဝ်ႇၼမ်ႉထူမ်ႈၸိူင်ႉၼင်ႇၼႆ ၵူၺ်းၵႃႈ ဢမ်ႇမီးလွင်ႈမၢတ်ႇၸဵပ်း ဢမ်ႇမီးလွင်ႈလူႉသုမ်းဢီႈသင်ၼၼ်ႉၶႃႈၼႃႇၼေႃႈ။ ဢမ်ႇမီးၵူၼ်းသဵင်ႈဢသၢၵ်ႈသၢႆၸႂ်ၼႆၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈလႆႈမွၵ်ႇၶၢဝ်ႇၵႂႃႇပၼ် ယဝ်ႉၵေႃႈ ၵူႈၵေႃႉၵေႃႈ လႆႈႁပ်ႉႁူႉသေ ႁၢင်ႈႁႅၼ်းၵၼ်ဝႆႉယဝ်ႉၼႆၼၼ်ႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ ၼႂ်းပႅတ်ႇၸႄႈဝဵင်းၵေႃႈ မိူၼ်ၼင်ႇတီႈတၢင်းၵဵင်းလၢဝ်ၼၼ်ႉၶႃႈၼႃႇၼေႃႈ မီးလွင်ႈလူႉသုမ်းၼၼ်ႉၶႃႈၼႃႇၼေႃႈ ၶူဝ်းၶွင်ၶိူင်ႈၸႂ်ႉၸိူဝ်းၼၼ်ႉၶႃႈ တီႈတၢင်းမိူင်းၼႃႉ ယဝ်ႉၵေႃႈ တၢင်းထုင်ႉၶပူင်းၼႆၶႃႈ ပီႈၼွင်ႉႁဝ်းၶဝ် ယဝ်ႉၵေႃႈ တၢင်းဝဵင်းႁႅင် မိူင်းပၢဝ်ႉ မႄႈတႅင် မႄႈဢၢႆး ၾၢင် ၶျႆးပၵၢၼ်း လွႆသၵဵတ်းၼႆႉၵေႃႈ လူဝ်ႇၾၢင်ႉၵၼ်ဝႆႉၼႆၼၼ်ႉၶႃႈ။ ဢမ်ႇမီးႁၢႆးငၢၼ်းဝႃႈ မီးလွင်ႈလူႉသုမ်းဢီႈသင် ၵူၺ်းၵႃႈ လူဝ်ႇလႆႈၾၢင်ႉဝႆႉၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ထႅင်ႈတီႈၼိုင်ႈၵေႃႈ ယၢမ်းၽွင်းတေႃႈလဵဝ် ၾူၼ်ၵေႃႈတူၵ်းလူင်းမႃးတိၵ်းတိၵ်း ႁဵတ်းႁႂ်ႈၼမ်ႉပိင်းၼႆႉ ၼမ်ႉမႄႈပိင်းၼႆႉၶႃႈ ၵေႃႈမီးလွင်ႈတၢင်းၼမ်ၼမ်ၶိုၼ်ႈမႃးဢိတ်းဢွၼ်ႇၼိုင်ႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ် ဢဝ်မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၼၼ်ႉၶႃႈ။ ဢဝ်ပီႈၼွင်ႉၶဝ် ၼင်ႇတေလႆႈႁပ်ႉႁူႉၵၼ်ၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင်ၶႃႈ။ ၾူၼ်တိုၵ်ႉတူၵ်းလူင်းမႃးၼႆၶႃႈ ယိၼ်းၸူမ်းၶႃႈ။ ထွမ်ႇယူႇတီႈမႄႈဢၢႆးၼႆၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ၼၢႆးပရၵိတ်ႉ ရတၼၸၼ် တွင်ႇၸႂ်ၶႃႈ ႁိုဝ်ပီႈၼွင်ႉၶဝ်။ ယွၼ်းၽဵင်းၵႂၢမ်းၵၢၼ်မိူင်းလႄႈလုၵ်ႈမေးၼႆၶႃႈ တေၶတ်းၸႂ်ႁႃပၼ်ၶႃႈၼႃႈ ပီႈၼွင်ႉႁဝ်းၶဝ်ၶႃႈ။ ၵဵဝ်ႇၵပ်းလွင်ႈလၢႆလွင်ႈလၢႆဢၼ် မိူဝ်ႈၼႆႉႁဝ်းၶႃႈလၢတ်ႈၵႂႃႇ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း ၾူၼ်ၾူၼ်လူမ်းလူမ်းလႄႈ ၾၢင်ႉၵၼ်ဝႆႉ တွင်ႇၸႂ်ၶႃႈႁိုဝ်။ ဢေႃႈၶႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၽဵင်းၵႂၢမ်းၵၼ်ၵွၼ်ႇၼႆၶႃႈ။ ၵမ်းႁဝ်းၸင်ႇၶိုၼ်းမႃးဢုပ်ႇဢူဝ်းၸွမ်းၵၼ်ထႅင်ႈၼၼ်ႉၶႃႈၼႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ ဝႃႈတေမီးလွင်ႈတၢင်းၶၢဝ်ႇငၢဝ်းဢီႈသင်ထႅင်ႈ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ သိုပ်ႇထွမ်ႇတူၺ်းၽဵင်းၵႂၢမ်း ဢၼ်ယွၼ်းၵၼ်ၶဝ်ႈမႃး ၵၢၼ်မိူင်းလႄႈလုၵ်ႈမေးၼႆၵွၼ်ႇၶႃႈ။ သူတင်းလုၵ်ႈ မိူင်းတႆးလူင်ႁဝ်းၼႆႉ ယွၼ်ႉမၼ်းပႆႇပႃးၵတ်းယဵၼ် မႄႈႁၵ်ႉဢိူၺ်း ပီႈတေလႆႈတိုၵ်းၶဵၼ် ဝၢင်းၶႂၢင်းလႄႈပွင်ႇၸႂ်လူး ၵွပ်ႈဢမ်ႇၸၢင်ႈႁဵတ်းႁိုဝ် ပေႃးဝႃႈပူၼ်ႉၽွၼ်းယဝ်ႉ ပီႈတေဝၢႆႇပွၵ်ႈမိူဝ်းႁႃ ဢမ်ႇထၢင်ႇသူတေပေႉၸႂ်ႁူမ်ႈမိုဝ်းၸွမ်းပိူၼ်ႈ မိူဝ်းသိူဝ်းလွႆၸွမ်းၸိူဝ်းပိူၼ်ႈ မီးငိုၼ်းၶမ်းၼမ်ၼၼ်ႉ မႄႈႁၵ်ႉဢိူၺ်း သူၵႅၼ်ႇပႄႇႁဵတ်းလႆႈ ပေႃးဝႃႈလုၵ်ႈယႂ်ႇသုင်မႃး ႁႃးတေႁဵတ်းၸိူင်ႉႁိုဝ် ႁွင်ႉႁႃမႄႈမီးလႂ် ပီႈတေတွပ်ႇလၢတ်ႈၸိူင်ႉႁိုဝ် ဝၢႆႇပွၵ်ႈသေ ၶိုၼ်းမႃးၸူးဢွင်ႈၵဝ်ႇလႄႈ ဢီးလူလုၵ်ႈႁႃလူ ဝူၼ်ႉထိုင်လုၵ်ႈႁႃလူ ၵူဝ်လုၵ်ႈလႆႈၼႃႈလဵၵ်ႉၼႂ်းၵႄႈၵၢင်ပိူၼ်ႈၵူၼ်းၼိုင်ႈ မႄႈႁၵ်ႉဢိူၺ်း သူထုၵ်ႇလီဝူၼ်ႉထိုင်ၵၢင်ၸႂ်ႁဝ်း ၵၢၼ်မိူင်းၵေႃႈၽၢႆႇၼိုင်ႈ လုၵ်ႈမေးထႅင်ႈၽၢႆႇၼိုင်ႈ မၢင်တမ်းမႃးၵေႃႈၶႂ်ႈယွင်ႈတၢႆယဝ်ႉၵဝ်ႇ။ သဵင်ၶၼ်ဝၢၼ်တွင်လွၼ်ႉၵေႃႈ ၸိုင်ပေၶေႃၶူမ်ၸႂ် မႂ်းႁွင်ႉႁႃၵေႃႈ မႂ်းႁၵ်ႉၶႃႈ တွင်လေႃးၶႃႈမွၼ်ႇၼွႆႉ မႂ်းၸွႆႈလူ ႁွင်ႉႁႃပၼ်မႄႈၵဝ် ၼႂ်းမိူင်းၵူၼ်းလူင်လုၵ်ႈၼႆႉ ပေႃးဢမ်ႇမီးမၼ်းၸိုင် ၵဝ်ဢမ်ႇၸၢင်ႈသဝ်းယဝ်ႉ မႂ်းၸွႆႈမွၵ်ႇပၼ်ဢိတ်းၼိုင်ႈ ဢမ်ႇထၢင်ႇသူတေပေႉၸႂ်ႁူမ်ႈမိုဝ်းၸွမ်းပိူၼ်ႈ မိူဝ်းသိူဝ်းလွႆၸွမ်းၸိူဝ်းပိူၼ်ႈ မီးငိုၼ်းၶမ်းၼမ်ၼၼ်ႉ မႄႈႁၵ်ႉဢိူၺ်း သူၵႅၼ်ႇပႄႇႁဵတ်းလႆႈ ပေႃးဝႃႈလုၵ်ႈယႂ်ႇသုင်မႃး ႁႃးတေႁဵတ်းၸိူင်ႉႁိုဝ် ႁွင်ႉႁႃမႄႈမီးလႂ် ပီႈတေတွပ်ႇလၢတ်ႈၸိူင်ႉႁိုဝ် ဝၢႆႇပွၵ်ႈသေ ၶိုၼ်းမႃးၸူးဢွင်ႈၵဝ်ႇလႄႈ ဢီးလူလုၵ်ႈႁႃလူ ဝူၼ်ႉထိုင်လုၵ်ႈႁႃလူ ၵူဝ်လုၵ်ႈလႆႈၼႃႈလဵၵ်ႉၼႂ်းၵႄႈၵၢင်ပိူၼ်ႈၵူၼ်းၼိုင်ႈ မႄႈႁၵ်ႉဢိူၺ်း သူထုၵ်ႇလီဝူၼ်ႉထိုင်ၵၢင်ၸႂ်ႁဝ်း ၵၢၼ်မိူင်းၵေႃႈၽၢႆႇၼိုင်ႈ လုၵ်ႈမေးထႅင်ႈၽၢႆႇၼိုင်ႈ မၢင်တမ်းမႃးၵေႃႈၶႂ်ႈယွင်ႈတၢႆယဝ်ႉၵဝ်ႇ ဝၢႆႇပွၵ်ႈသေ ၶိုၼ်းမႃးၸူးဢွင်ႈၵဝ်ႇလႄႈ ဢီးလူလုၵ်ႈႁႃလူ ဝူၼ်ႉထိုင်လုၵ်ႈႁႃလူ ၵူဝ်လုၵ်ႈလႆႈၼႃႈလဵၵ်ႉၼႂ်းၵႄႈၵၢင်ပိူၼ်ႈၵူၼ်းၼိုင်ႈ မႄႈႁၵ်ႉဢိူၺ်း သူထုၵ်ႇလီဝူၼ်ႉထိုင်ၵၢင်ၸႂ်ႁဝ်း ၵၢၼ်မိူင်းၵေႃႈၽၢႆႇၼိုင်ႈ လုၵ်ႈမေးထႅင်ႈၽၢႆႇၼိုင်ႈ မၢင်တမ်းမႃးၵေႃႈၶႂ်ႈယွင်ႈတၢႆယဝ်ႉၵဝ်ႇ ပွၵ်ႈၶိုၼ်းမႃးလႄႈ မႄႈဢွၼ်ႇပီႈႁၵ်ႉဢိူၺ်း။ ၸိူင်ႉၼၼ် ပေႃးဝႃႈ ၸဝ်ႈၼႃႈတီႈပိူၼ်ႈ ၶႂ်ႈႁူႉ ၶႂ်ႈၵူတ်ႇၸႅတ်ႈၼႆၵေႃႈ ႁဝ်းၵေႃႈ လူဝ်ႇလႆႈပၼ်တၢင်းႁူႉမိုဝ်းပိူၼ်ႈဝႃႈ ငိုၼ်းၶဝ်ႈငိုၼ်းဢွၵ်ႇႁဝ်း ပဵၼ်ၸိူင်ႉႁိုဝ် ႁဝ်းႁဵတ်းၵၢၼ်ဢီႈသင်လႄႈ ႁဝ်းလႆႈမႃး ႁဝ်းဢမ်ႇၸွင်ႇၸၢႆႇၽႃးသီ ၵႃႈၶွၼ်ႇပၼ် ၼႂ်းဝၢၼ်ႈၼႂ်းမိူင်းပိူၼ်ႈႁိုဝ် ၸဵမ်ၸိူင်ႉၼင်ႇၼႆၵေႃႈ လမ်ႇလွင်ႈမိူၼ်ၵၼ်ၶႃႈ။ မီးငိုၼ်းၵေႃႈ လူဝ်ႇမေႃၾၢင်ႉဝႆႉ ၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ မိူဝ်ႈလဵဝ် ပဵၼ်ၽွင်းတီႈႁႅင်းၵၢၼ် ဢမ်ႇၸႂ်ႈႁႅင်းၵၢၼ် ၸႂ်ႈပီႈၼွင်ႉတႆးႁဝ်းၶႃႈ ၸိူဝ်းဢၼ်မႃးယူႇထဝ်ႈတၢင်း ယူႇသဝ်းထၢင်ႇတၢင်းမိူင်းၸိုင်ႈထႆး လႆႈႁိုင်ၼၢၼ်း 15 ပီ ပိူၼ်ႈပၼ် တိုဝ်ႉတၢင်း တွၼ်ႈတႃႇတေ ပိူၼ်ႈပၼ်တိုဝ်ႉတၢင်း တွၼ်ႈတႃႇႁႂ်ႈပီႈၼွင်ႉၶဝ်ၼၼ်ႉ ဢၼ်ၸိူဝ်းဢၼ်မီးဝႆႉ ႁူဝ် 6 ႁူဝ် 0 ပဵၼ် 89 ၸဵမ်ၸိူဝ်းၼႆႉၶႃႈၼေႃႈ၊ ပိူၼ်ႈႁဵတ်းပၼ်ယိုၼ်ႈယွၼ်း သถานะต่างด้าวถาวร ၸဵမ်ၸိူဝ်းၼင်ႇၼႆၼၼ်ႉ ၼိုင်ႈ ၶႅၼ်းလူဝ်ႇလႆႈၾၢင်ႉဝႆႉ လွင်ႈႁဵတ်းၽိတ်းပၵ်းပိူင်မၢႆမီႈၶႃႈ။ ပေႃးဝႃႈၽိတ်းၵႂႃႇသေဢၼ်ဢၼ်ၼႆႉ ပိူၼ်ႈၸၢင်ႈၸမ်ၼၢႆႇပႅတ်ႈဝတ်းဝႆႉႁဝ်းၶႃႈလႆႈၵမ်းလဵဝ် ၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းၸိူဝ်းၼႆႉ မၼ်းၵေႃႈမီး ဢမ်ႇပဵၼ်ႁၢင်ႈဢမ်ႇၵူဝ်ၼႆ ယႃႇပေလႃႈလီႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ ၵမ်ႈၼမ် ႁၼ်ပီႈၼွင်ႉၶဝ်တႅမ်ႈၼိူဝ်သိုဝ်ႇဢွၼ်ႇလၢႆး ႁပ်ႉၵူၼ်းၶဝ်ႈၵူၼ်းဢွၵ်ႇဝႃႈ ၸိူင်ႉၼၼ်ၸိူင်ႉၼႆၶႃႈ ႁဵတ်းၼၼ်ႁဵတ်းၼႆၵႃႈၼၼ်ႉၶႃႈၼႆ ႁဵတ်းၼႆ ၾၢင်ႉဝႆႉၸွမ်းၶႃႈၼႃႈ။ ၵူႈလွင်ႈၵူႈဢၼ် ၵႃႈႁဝ်းတၢင်ႇယဝ်ႉ ပိူၼ်ႈၸူးၵဵပ်းၵမ်းႁႂ်ႈပိူၼ်ႈ ဢၢႆႇထီႇ ဢၢႆႇဢေႇဢၢႆႇ ပိူၼ်ႈယွပ်းလႆႈမူတ်းၼၼ်ႉၶႃႈၼႃႈၼေႃႈ။ ယွၼ်ႉပိူဝ်ႈၼၼ် ပီႈၼွင်ႉၶဝ်တေႁဵတ်းသင်ၼႆၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ တေႃႇၼင်ႇသင်ၵေႃႈ ထၢႆႇၶႅပ်းႁၢင်ႈၸွမ်းၵူၼ်းဢၼ်မီးတၢင်းၽိတ်းၵေႃႈ ၵႃႈပေႃးဝႃႈၼႄမႃးၼႆ မၼ်းဢွၵ်ႇမႃးမူတ်းၶႃႈ ပီႈၼွင်ႉႁဝ်းၶဝ်။ ယဝ်ႉၵေႃႈ မၢင်ၵေႃႉဝႃႈ ႁဝ်းၶႃႈယၢမ်ႈမီးဝႆႉ ဝတ်းႁႅင်းၵၢၼ်ယၢၼ်မိူင်း ႁဝ်းၶႂ်ႈလႆႈဝတ်း 10 ပီ ၼႆ လၢႆးၼိဝ်ႉမိုဝ်းမၼ်း ယၢမ်ႈၼႄၵွၼ်ႇၼႆ မၼ်းဢွၵ်ႇမႃးၶႃႈ။ ၵႃႈၶႂ်ႈၼၼ်ႉ မၢင်ၵေႃႉဝႃႈ ထုၵ်ႉထုၵ်ႉထူထူ မၼ်းလႆႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၼိဝ်ႉ 10 ၼိဝ်ႉႁဝ်းၶႃႈၼႆႉ ပိူၼ်ႈႁူႉမူတ်းဝႃႈ ၼႃႈႁၢင်ႈၽၢင်မၼ်းဢွၵ်ႇမႃးႁိုဝ် ၽၢၵ်ႇၵိုင်ႇၼိုင်ႈမၢၵ်ႇတၢင်းၶႃႈၼႃႈ ပဵၼ်ၽႂ်ၼႆ ပိူၼ်ႈႁူႉၵမ်းလဵဝ်။ ယွၼ်ႉပိူဝ်ႈၼၼ်လႄႈ လူဝ်ႇလႆႈၾၢင်ႉၵၼ်ဝႆႉ ယႃႇပေပူၼ်ႉပႅၼ်လွင်ႈပၵ်းပိူင်မၢႆမီႈၼၼ်ႉၶႃႈၼေႃႈ။ မၼ်းၽိတ်းမႃးယဝ်ႉ မၼ်းယၢပ်ႇၼႆၼၼ်ႉၶႃႈ ပီႈၼွင်ႉၶဝ်။ ထႅင်ႈလွင်ႈၼိုင်ႈၼႆၼၼ်ႉၶႃႈ ဢၼ်ပဵၼ်ပပ်ႉ ၽၢတ်ႉသပွတ်ႉၼႆႉၼႆၶႃႈ ယႃႇပေလႃႈလီၵႂႃႇပိုတ်ႇသႅင်ႇၶၢႆႁင်းၵူၺ်းၼႆၼၼ်ႉၶႃႈ။ ယွၼ်ႉပိူဝ်ႈဝႃႈ တၢင်းၸႄႈတွၼ်ႈၵဵင်းမႂ်ႇ ၺႃးယဝ်ႉၼႆၶႃႈၼေႃႈ ၺႃးတီႉၺွပ်းၵႂႃႇယဝ်ႉ ၸဝ်ႈၼႃႈတီႈပိူၼ်ႈလူင်းၵူတ်ႇၸႅတ်ႈၵူတ်ႇထတ်းတူၺ်း ႁွင်ႈၶၢၼ်ၶၢႆတၢင်းၵိၼ်တၢင်းယမ်ႉ ဢွၼ်တီႈလႂ်တၢင်းၸိူဝ်းၼႆႉ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ် ၼႆၶႃႈ။ မႃးၽၢၵ်ႇဝႆႉပၼ်ၵူႈၵေႃႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ယွႆႈယႅမ်ႉမၼ်းၼမ်ၼႅၼ်ႈ ပေႃးဝႃႈယူႇတီႈဝႃႈ ၸဝ်ႈၼႃႈတီႈပိူၼ်ႈတေႁဵတ်းၵဵင်ႈႁၼ်ဢမ်ႇႁၼ်ႁႃႉ ပေႃးပိူၼ်ႈဢဝ်မႃးၼႆ ႁဝ်းၵေႃႈတွပ်ႇပိူၼ်ႈယၢပ်ႇၼၼ်ႉၶႃႈၼႃႈၼေႃႈ။ ပေႃးႁဝ်းႁဵတ်းၽိတ်း ပေႃးႁဝ်းၶႃႈဢမ်ႇႁဵတ်းၽိတ်းတႄႉၵေႃႈ မၼ်းၵေႃႈဢမ်ႇပဵၼ်သင်ၼၼ်ႉၶႃႈၼႃႈၼႆ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းမႃးလၢတ်ႈယူႇတႃႇသေႇဝႃႈ ၾၢင်ႉယူႇၾၢင်ႉၵိၼ်ၵၼ် မေႃၵႂႃႇမေႃပႆၵၼ်ၼႆၶႃႈ။ မီးၼႃႇၵေႃႈ ယႃႇပေတၢင်ႇၼႄၽႅဝ် ဢမ်ႇမီးၵေႃႈယူႇတဵတ်ႈတဵတ်ႈ မီးၵေႃႈယူႇတဵတ်ႈတဵတ်ႈၶႃႈ ပီႈၼွင်ႉႁဝ်းၶဝ် လွင်ႈတၢင်းၸိူင်ႉၼင်ႇၼႆၼၼ်ႉၶႃႈၼေႃႈ။ ၵူၺ်းၵႃႈ ႁဵတ်းႁိုဝ်မႃးလၢတ်ႈပၼ်ၸိူင်ႉၼႆၼႃႇ မၼ်းပဵၼ်လွင်ႈၶွင်ႁဝ်းလူး ၸႂ်ႈယူႇၶႃႈ။ ၵူၺ်းၵႃႈ ပေႃးပဵၼ်မႃးၼႆ ပီႈၶႃႈ ၶႃႈဝႃႈ ပိူၼ်ႈမီးႁဵတ်းၼႃႇ ဝတ်းဝႆႉဢၼ်ၼႆႉ ယႃႇပေၽုမ်ႇ မီးၶႃႈၼႃႇ။ ပိူၼ်ႈႁဵတ်းဢဝ်ပီႈ ၵမ်းၼႆႉ ၺႃးမႃး ပီႈ ၶႃႈသုမ်းငိုၼ်းၵႂႃႇ 60,000 ၼႃႇ ၸွႆႈၶႃႈဢိတ်းၼိုင်ႈ ဢမ်ႇၸၢင်ႈၸွႆႈၶႃႈ လၢတ်ႈဢဝ်ၶႃႈ ၾၢင်ႉဝႆႉပၼ်ဢဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉ ယွၼ်းၽၢၵ်ႇဝႆႉပၼ် ပေႃႈမႄႈပီႈၼွင်ႉႁဝ်းၶဝ်ဝႃႈ ပေႃးထွမ်ႇတူၺ်းလီလီၼႆၼၼ်ႉၶႃႈ။ ယဝ်ႉၵေႃႈ တႃႇလဵဝ် ၵူၼ်းယွၵ်ႇလႅၼ်ၼိူဝ်ဢွၼ်ႇလၢႆးႁႃႉ မိတ်ႉသႃႇၶျိပ်ႉႁႃႉ ၸဵမ်ၸိူဝ်းၼႆႉ ၶဝ်မေႃၸုင်ၸၼ်ၸႂ်ပိူၼ်ႈၼႃႇၶႃႈၼႃႇ လၢတ်ႈၵႂႃႇႁႂ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းပေႃးဢမ်ႇတၼ်းဝၢႆႇတူၺ်းၽႂ် ဢမ်ႇတၼ်းထၢမ်ႁႃပီႈႁႃၼွင်ႉလႄႈ ယူႇယူႇၵေႃႈ ပၼ်ငိုၼ်းၶဝ်ၵႂႃႇႁႂ်ႈၼႆၶႃႈၼႆႉ။ ၵွပ်ႈပိူဝ်ႈၼၼ် ၽိူဝ်ႇႁူႉတူဝ်မႃးထႅင်ႈၵမ်း ႁူဝ် ႁဝ်းပၼ်ငိုၼ်းၶဝ်ၵႂႃႇလူးၼႆၼႆႉ ပွၵ်ႉၶဝ်ပႅတ်ႈႁႂ်ႈၸိူင်ႉၼႆၵေႃႈမီးၶႃႈ။ ၵွပ်ႈပိူဝ်ႈၼၼ် ယႃႇပေတူၵ်း ၼင်ႇႁိုဝ်ပေႃးတေဢမ်ႇတူၵ်းလွၵ်းပိူၼ်ႈၼၼ်ႉ လူဝ်ႇလႆႈၾၢင်ႉၵၼ်ဝႆႉ။ တေႃႈၼင်ႇဢီႇမူဝ်ၶဝ်ၼၼ်ႉၵေႃႈ ယင်းလူဝ်ႇလႆႈၾၢင်ႉတူဝ်ၾၢင်ႉၸႂ်ယူႇတႃႇသေႇဝႃႈ ၵဝ်တေတူၵ်းၺႃးပိူၼ်ႈယွၵ်ႇလႅၼ်မိူဝ်ႈလႂ်ၼႆ ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ် ၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ ၵူႈဢၼ်ၼႆၶႃႈ မႃးၽၢၵ်ႇဝႆႉပၼ်ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢေႃႈၶႃႈ ထွမ်ႇတူၺ်းထႅင်ႈၽဵင်းၵႂၢမ်းၶႃႈ ပီႈၼွင်ႉႁဝ်းၶဝ် ဢၼ်ယွၼ်းၵၼ်ၶဝ်ႈမႃး ၵုင်ႇပေႃႈမႄႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ် သိုပ်ႇထွမ်ႇၶႃႈ။ ယွၼ်းၵၼ်ၶဝ်ႈမႃး ၵုင်ႇပေႃႈမႄႈၶႃႈ ၶုၵ်းၸႂ်လႆႈၵေႃႈ ပဵၼ်ပေႃႈပဵၼ်မႄႈၼႆၼၼ်ႉၶႃႈၼေႃႈ။ ၸႂ်ႈယူႇၶႃႈ ပေႃးၶႃႈၽၢတ်ႇယၢၼ်ႁိူၼ်းယေးမႃးၼၼ်ႉ ဢၼ်လမ် ဢၼ်ႁဝ်းၶုၵ်းၸႂ်လႆႈလိူဝ်သေပိူၼ်ႈၼၼ်ႉ တေပဵၼ်ပေႃႈတင်းမႄႈ လုၵ်ႈလၢင်းၼၢင်းမေး ပဵၼ်ၽူဝ်ပဵၼ်မေးၼႆၼၼ်ႉၶႃႈ။ ၸိူင်ႉၼင်ႇၼႆၶႃႈၼေႃႈ တေၶုၵ်းၸႂ်လႆႈၵၼ်ၼႆၼၼ်ႉၶႃႈ။ လွင်ႈတၢင်းၶုၵ်းၸႂ်လႆႈ ၶႆႈၸႂ်ထိုင် ဢၼ်ဝႃႈၼၼ်ႉ ပဵၼ်လွင်ႈတၢင်းႁဵတ်းႁႂ်ႈႁဝ်းၶႃႈ မီးဢႃႇယုယိုၼ်းယၢဝ်းၶႃႈၼႃႇ။ ယွၼ်ႉပိူဝ်ႈသင်ၶႃႈလႃႇၼႆ တေႁဵတ်းႁႂ်ႈႁဝ်းၶႃႈ မုင်ႈမွင်းဝႃႈ ဢမ်ႇဝႃႈၼိုင်ႈ ၽူဝ်ႁဝ်းတေမႃးႁႃႁဝ်းယူႇ၊ ဢမ်ႇဝႃႈၼိုင်ႈ မေးႁဝ်းၵေႃႈ တေမႃးႁႃႁဝ်းယူႇ၊ ဢမ်ႇဝႃႈၼိုင်ႈ ႁဝ်းတေလႆႈထူပ်းၵၼ် ဢိူဝ်ႈ ၼႃႇၼႆ ႁဵတ်းႁႂ်ႈႁဝ်းၶႃႈ ဢႃႇယုယိုၼ်းယၢဝ်းၶႃႈ ပီႈၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈၼႃႇ။ ၵွပ်ႈပိူဝ်ႈၼၼ် လွင်ႈတၢင်းမုင်ႈမွင်းၼၼ်ႉၼႆၶႃႈ လွင်ႈတၢင်းပႂ်ႉၼၼ်ႉ ႁဵတ်းႁႂ်ႈႁဝ်းၶႃႈ ဢႃႇယုယိုၼ်းယၢဝ်းၼႆၶႃႈ။ ၵူၺ်းၵႃႈ ၵူၼ်းဢၼ်ႁဝ်း ၵူၼ်းဢၼ်ပိူၼ်ႈဝႃႈ ႁူႉဝႃႈႁဝ်းပႂ်ႉ မီးၵူၼ်းပႂ်ႉထႃႈႁဝ်းယူႇၼၼ်ႉၼႆၵေႃႈ ယႃႇပေပၼ်ႁႂ်ႈပိူၼ်ႈပႂ်ႉလွၵ်ႇပႂ်ႉလၢႆၼင်ႇၵဝ်ႇၶႃႈၵႃႈၼေႃႈ။ ဢမ်ႇႁိုင်ဢမ်ႇၼၢၼ်း တေၶိုၼ်းပွၵ်ႈမႃးႁႃၼႃႇ ႁဵတ်းၵၢၼ်ၵွၼ်ႇၼႃႇၼႆၶႃႈ။ ၶေႃႈၵႂၢမ်းၼႆႉ မၼ်းပၼ်ႁႅင်းၸႂ် တွၼ်ႈတႃႇၵူၼ်းဢၼ်ပႂ်ႉမုင်ႈမွင်းတႄႉတႄႉၼႆၶႃႈၼေႃႈ။ မၢင်ၵေႃႉသမ်ႉဝႃႈ ၸၢင်ႈပဵၼ်ႁင်ၵႂႃႇ ၽႂ်ၵၢၼ်ၽႂ်ၵၢၼ်မၼ်းလူးမီး ဢိူဝ်ႈ ၼႆၶႃႈၼေႃႈ။ မၼ်းၵေႃႈတေမီးထႅင်ႈဢၼ်ၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ၶေႃႈၵႂၢမ်းၼႆႉၼႆၶႃႈ မၼ်းႁဵတ်းႁႂ်ႈပၼ်ႁႅင်းၸႂ် တွၼ်ႈတႃႇၵူၼ်းၼိုင်ႈၵေႃႉတႄႉတႄႉၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ယွၼ်ႉၼၼ်လႄႈ မၢင်ၵေႃႉထၢမ်ဝႃႈ ပီႈမူၵ်ႉၶဝ်ၼူၼ်းၼႆႉ ဢမ်ႇမီးတၢင်းတုၵ်ႉသင်ယဝ်ႉၼႆ ႁၼ်မႃးယုမ်ႉယုမ်ႉယႃႉယႃႉ ယုမ်ႉယုမ်ႉၶူဝ်ၶူဝ် ဢၼ်သေမႃးပၼ်ႁႅင်းၸႂ်ပိူၼ်ႈ တင်းၼမ်တင်းလၢႆ ႁဵတ်းၼႆၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ ၼႂ်းၶၢဝ်းယၢမ်း 1 ၸူဝ်ႈမူင်းၼႆႉ ၶႂ်ႈပဵၼ်ၶၢဝ်းယၢမ်းလီ တွၼ်ႈတႃႇပီႈၼွင်ႉႁဝ်းၶဝ်။ ဢၼ်ထႅင်ႈ 23 ၸူဝ်ႈမူင်းၼၼ်ႉ လီဢိၵ်ႇၸႃႉ မၼ်းတိုၼ်းတေမီးယူႇၼႆ ဢမ်ႇၸၢင်ႈမႃးၶူၼ်ႉၶႆႈၼႄၵၼ်မူတ်းမူတ်းၼၼ်ႉၶႃႈၼႃႇၼႆ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈပီႈၼွင်ႉၶဝ် တွင်းဢဝ်ဢၼ်လွင်ႈလီ တွင်းဢဝ်ဢၼ်ပဵၼ်လွင်ႈပဵၼ်ႁႅင်းၸႂ် တွင်းဢဝ်ႁႂ်ႈမၼ်းပဵၼ်တွၼ်ႈသွၼ်ၵႂႃႇ တွင်းဢဝ်ႁႂ်ႈမၼ်းပဵၼ်လွင်ႈပိုၼ်ႉႁူႉတၢင်းႁၼ်ၵႂႃႇ ၸိူင်ႉၼႆ တေလီလိူဝ်သေပိူၼ်ႈၶႃႈ ပီႈၼွင်ႉႁဝ်းၶဝ်။ ၵူၼ်းႁဝ်းၵူႈၵေႃႉ ဢမ်ႇမီးၽႂ်မီးတင်းသိူဝ်းတင်းမူတ်းၶႃႈ တဵမ်လွႆႉ။ ၵူၼ်းႁဝ်းၵူႈၵေႃႉ ဢမ်ႇမီးၽႂ်ဢမ်ႇႁွင်ႉႁႆႈ ဢမ်ႇမီးၽႂ်တုၵ်ႉၼႆ ဢမ်ႇလွတ်ႈလႆႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းယူႇတီႈဝႃႈ ႁဝ်းၶႃႈတေလိူၵ်ႈဢဝ်ၸိူင်ႉႁိုဝ် ၽၢႆႇလႂ်တေၼႄပၼ်ပိူၼ်ႈႁၼ်ႁဝ်းၶႃႈၼႆၼၼ်ႉၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼၼ်ႉ ၵၢပ်ႈပၢၼ်သိုဝ်ႇ သူဝ်ႇသျႄႇမီႇတီႇယႃႇ တႃႇလဵဝ်မီးၼမ်ၼၼ်ႉၼႆႉ ယႃႇပေတၢင်ႇၼႄလွင်ႈတၢင်းဢၼ်တုၵ်ႉၸႂ် ယႃႇပေတၢင်ႇၼႄလွင်ႈတၢင်းဢၼ်ႁဝ်းၶႃႈၽိတ်းမေႃးၵၼ် ၼႂ်းႁိူၼ်းၼႂ်းယေး ယႃႇပေၵႂႃႇႁဵတ်းဢီႈသင်တီႈ ၵုမ်ႇဝၼ်းဝၼ်းၶိုၼ်ႈမႃးၵေႃႈ ပဵၼ်ၼၼ်ပဵၼ်ၼႆ ပွင်ႉၵၢမ်ႇပွင်ႉမုၼ် ပွင်ႉၼၼ်ႉပွင်ႉၼႆႉ တိၵ်းတိၵ်းၼႆ မၼ်းတေပဵၼ်လွင်ႈတၢင်းယၢမ်ႈႁဝ်းၶႃႈသေဢမ်ႇၵႃး ၵူၼ်းဢၼ်တီႈဢူၺ်းၵေႃႉဢူၺ်းသဵဝ်ႇၵေႃႈ တေဢမ်ႇၶႂ်ႈမႃးလၢတ်ႈတေႃႇႁဝ်းဢႃႈ။ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈဝႃႈ ပေႃးတေၵႂႃႇႁႃလၢတ်ႈတေႃႇမၼ်းၵေႃႈ မၼ်းဢမ်ႇပွင်ႇလီလီၼိုင်ႈၼႃႇ ၵမ်းမႃးႁဵတ်းၼၼ် ၵမ်းမႃးႁဵတ်းၼႆၼႆ ၽႂ်ၵူၼ်းလၢတ်ႈတေႃႇႁဝ်းၵေႃႈတေဢေႇ ၵူၼ်းႁဵတ်းၵေႃႉႁဝ်းၵေႃႈတေဢေႇၶႃႈ။ ယွၼ်ႉပိူဝ်ႈၼၼ်လႄႈ လိူၵ်ႈဢဝ်လွင်ႈတၢင်းဢၼ်လီ။ သင်ၸိူဝ်ႉဝႃႈ မိူဝ်ႈၽွင်းတီႈႁဝ်းၶႃႈဝူၼ်ႉသင်မႃးသင်ၼၼ်ႉ ႁဝ်းၵူဝ်ပဵၼ်တၢင်းပဵၼ်လွင်ႈ သုၵ်ႉႁူသုၵ်ႉၸႂ် သိင်ႇငိတ်ႉၼႃႇ ၵူဝ်ပဵၼ်တၢင်းပဵၼ်ပၢႆးၸႂ်ၸွမ်းၶႃႈ ပီႈၼွင်ႉႁဝ်းၶဝ်။ ယွၼ်ႉပိူဝ်ႈၼၼ်လႄႈ ၼႆၼၼ်ႉၶႃႈ ၵဵဝ်ႇၵပ်းလွင်ႈ သထရဵတ်ႉ လွင်ႈ သုၵ်ႉႁူသုၵ်ႉၸႂ်ၼႆႉၼႆၶႃႈ ပီႈၼွင်ႉႁဝ်းၶဝ် မၢင်ၵေႃႉလူဝ်ႇလႆႈထတ်းသၢင်တူၺ်းတူဝ်ၸဝ်ႈၵဝ်ႇဝႃႈ ၸွင်ႇပီႈၼွင်ႉၶဝ်တိုၵ်ႉသုၵ်ႉႁူသုၵ်ႉၸႂ်ယူႇႁိုဝ်။ လွင်ႈတၢင်းၸိူင်ႉၼႆ မၼ်းပဵၼ်လွင်ႈၽၢႆႇတၢင်း လွင်ႈႁဵတ်းသၢင်ႈႁဝ်းၶႃႈၼၼ်ႉၶႃႈၼႃႇ ၼၼ်ႉၶႃႈၼႃႇၼေႃႈ။ ဢမ်ႇၼၼ်ၵေႃႈ တေမီးသေၵေႃႉၵေႃႉဝႃႈ ၵူၼ်းၵေႃႉၼၼ်ႉ မၼ်းမီးၼႃႇ ၵဝ်ၵေႃႈၶႂ်ႈမီးမိူၼ်မၼ်းဢိူဝ်ႈ မၼ်းပဵၼ်ၸိူင်ႉၼၼ် ၵဝ်ၵေႃႈၶႂ်ႈမီး မၼ်းႁဵတ်းႁႂ်ႈႁဝ်းၶႃႈတုၵ်ႉၸႂ် တုၵ်ႉၸႂ် သုၵ်ႉၸႂ်သေဢမ်ႇၵႃးၼႆၶႃႈ။ ႁဝ်းတေၶၢမ်ႈပူၼ်ႉလွတ်ႈလႆႈလွင်ႈတၢင်းၸိူင်ႉၼႆ ၸိူင်ႉၼႆ ၸိူင်ႉႁိုဝ်လႃႇၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ၵူဝ်မၼ်းမႃးလဵၼ်ႈငၢၼ်းႁဝ်းၶိုၼ်းၼၼ်ႉၶႃႈ လွင်ႈတၢင်းဢၼ်ႁဝ်းသုၵ်ႉသၵ်ႉၸႂ် ၶရဵတ်ႉ ဢၼ်ဝႃႈၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈႁဝ်းပဵၼ်မႃးၸိူင်ႉၼၼ်ၼႆ ၼိုင်ႈ ႁဝ်းတေယူႇဢမ်ႇလီၵိၼ်ဢမ်ႇဝၢၼ်ယဝ်ႉၶႃႈ ပီႈၼွင်ႉႁဝ်းၶဝ် ၼႆၼၼ်ႉၶႃႈ။ ႁဝ်းတေယူႇဢမ်ႇလီၵိၼ်ဢမ်ႇဝၢၼ်ယဝ်ႉၶႃႈ ၼႆၶႃႈ ပီႈၼွင်ႉႁဝ်းၶဝ်ၼေႃႈ။ ၵွပ်ႈပိူဝ်ႈၼၼ်လႄႈ ပၢႆးယူႇလီႁဝ်းၶႃႈ တေႁဵတ်းႁႂ်ႈႁူဝ်ၸဵပ်းႁူဝ်ၶႆႈ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ တွင်ႉၵႂႃႇ တွင်ႉပုပ်ႈတွင်ႉပွင်း ၼွၼ်းဢမ်ႇလပ်းၶႃႈ။ တၢင်းပဵၼ်ႁူဝ်ၸႂ်ၵေႃႈ တေတႄႇမႃး လွတ်ႇလိူတ်ႈၵေႃႈ ႁဝ်းတေတိပ်ႇတၼ်မႃး ၵႅၼ်ႇသႃႇၵေႃႈၸၢင်ႈပဵၼ် တၢင်းပဵၼ်ယဵဝ်ႈဝၢၼ်ၵေႃႈ ၸၢင်ႈပဵၼ်မႃးယဝ်ႉ ပေႃးႁဝ်းၶႃႈ သုၵ်ႉႁူသုၵ်ႉၸႂ် သုၵ်ႉသၵ်ႉၼႃႇၼႆၼႆၶႃႈ။ လွင်ႈပၢႆးၸႂ်ၶႃႈ ၵမ်းၼႆႉ ပၢႆးၸႂ်ႁဝ်းၶႃႈ သမ်ႉပဵၼ်ၸိူင်ႉႁိုဝ်လႃႇၼႆ တေႁဵတ်းႁႂ်ႈႁဝ်းၶႃႈ ၵူဝ်လႆႈငၢႆႈ ၽၢၼ်လႆႈငၢႆႈ လီၵူဝ်လီၽၢၼ်ငၢႆႈ တူၵ်းၸႂ် ဢီႈသင်ၵေႃႈ တေႁိုဝ်လီၼေႃႈ ၵဝ်တေႁိုဝ်လီၼေႃႈ သမႃႇထိၵေႃႈ ပွတ်းမႃး ၼႆၼၼ်ႉၶႃႈ။ လွင်ႈယုမ်ႇယမ်ၼိူဝ်တူဝ်ၸဝ်ႈၵဝ်ႇ လူတ်းယွမ်းလူင်းမႃး ႁိုဝ်လႄႈဝႃႈၼၼ်ၼႃႇၶႃႈၼႆႉ ၵဝ်ဢမ်ႇႁဵတ်းလႆႈယဝ်ႉၼေႃႈ ပေႃးၵဝ်ႁဵတ်းၵႂႃႇ မၼ်းတေဢမ်ႇလႆႈယဝ်ႉၼေႃႈ။ လွင်ႈတၢင်းပိူၼ်ႈႁွင်ႉဝႃႈ ၶၢတ်ႇၶႂၢမ်းၸိူဝ်ႉမၼ်ႈ လွင်ႈယုမ်ႇယမ်တူဝ်ၸဝ်ႈၵဝ်ႇၼၼ်ႉ မၼ်းၶၢတ်ႇၵႂႃႇၸိူင်ႉၼႆၶႃႈ။ ႁဵတ်းႁႂ်ႈၶီၶီငဝ်ငဝ်မႃး ဢွၵ်းဢေႃၵေႃႈ ၶႂ်ႈလူႉလႅဝ်မႃးယဝ်ႉၶႃႈ ၵမ်းၼႆႉ။ ၵမ်းၼႆႉ ထႅင်ႈဢၼ်ၼိုင်ႈ ပေႃးႁဝ်းၶႃႈဝူၼ်ႉၼမ် ၶမ်ၸႂ်ၼမ်ၼႃႇၼႆၸိုင် လွင်ႈႁဵတ်းသၢင်ႈႁဝ်းၶႃႈၼႆႉၵေႃႈ ႁဵတ်းၵၢၼ်ၵေႃႈ ဢမ်ႇတဵမ်ထူၼ်ႈလႆႈငၢႆႈ ၸႂ်ပိတ်းၸႂ်ပွတ်း ယူႇႁၢင်ႇၵႆပိူၼ်ႈ ယဝ်ႉၵေႃႈ ၸႂ်လမ်လႆႈငၢႆႈ လွင်ႈတၢင်းၸိူင်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ တေပဵၼ်ၸိူင်ႉၼႆ ၸၢင်ႈႁဵတ်းလႆႈတူဝ်ၸဝ်ႈၵဝ်ႇ ဢမ်ႇၼၼ်ၵေႃႈ ၵူၼ်းႁိမ်းႁွမ်းႁဝ်းၶႃႈလႆႈ ပေႃးႁဝ်းၶႃႈဝူၼ်ႉၼမ် သုၵ်ႉသၵ်ႉၼမ် ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၼၼ်ႉၼႆၶႃႈ မိူဝ်ႈႁဝ်းၶႃႈမီးလွင်ႈတၢင်းသုၵ်ႉႁူဝ်သုၵ်ႉၸႂ် ၼမ်ပူၼ်ႉတီႈၼႅၼ်ႈၽႅဝ်ၼၼ်ႉ လွၵ်းလၢႆးဢၼ်ၾၢင်ႉဝႆႉ ဢၼ်တၢင်းမၼ်းၼၼ်ႉ ႁူဝ်တီးမၼ်းၼၼ်ႉ တေလႆႈတူၺ်းၵွၼ်ႇဝႃႈ တူဝ်ၵေႃႉၼၼ်ႉၼႆႉ ပဵၼ်တူဝ်ႁဝ်းပဵၼ်ၸိူင်ႉႁိုဝ် ယဝ်ႉၵေႃႈ ၵူၼ်းႁိမ်းႁွမ်းႁဝ်းၶႃႈ တေပဵၼ်ၸိူင်ႉႁိုဝ် လွင်ႈႁဵတ်းသၢင်ႈႁဝ်းၶႃႈ တေပိၼ်ႇပၢႆႇလႅၵ်ႈလၢႆႈၵႂႃႇ ၼွၼ်းၵေႃႈဢမ်ႇလပ်း ပၢႆးၸႂ်ႁဝ်းၶႃႈ ၵမ်းသုၵ်ႉႁူဝ်သုၵ်ႉၸႂ် ၵမ်းလီၵမ်းႁၢႆႉဝႃႈ ၸိူင်ႉၼင်ႇၼႆၶႃႈၼေႃႈ။ ဢမ်ႇသူၼ်ၸႂ်ၽႂ် မိူဝ်ႇၵႂၢင် မိူင်းၵႂၢင်လူင်ၵႂႃႇ ၸိူင်ႉၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ပဵၼ်တၢင်းပဵၼ်လႆႈငၢႆႈၶႃႈ။ ယွၼ်ႉပိူဝ်ႈဝႃႈ ႁႅင်းၵမ်ႉၶၢမ်ႇပၢႆးယူႇလီႁဝ်းၶႃႈ မၼ်းယုပ်ႈယွမ်း ၵိၼ်ဢေႇ ဢမ်ႇၼၼ်ၵေႃႈ ၵိၼ်ၼမ်ပူၼ်ႉတီႈၼႅၼ်ႈၽႅဝ် ၸၢင်ႈပဵၼ်ၸိူင်ႉၼၼ်လႄႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွၵ်းလၢႆးယူတ်းယႃ လူလွမ်တူၺ်းထိုင်တူဝ်ၸဝ်ႈၵဝ်ႇ ၼင်ႇႁိုဝ်ပေႃးတေဢမ်ႇမီးလွင်ႈဝူၼ်ႉၼမ် သုၵ်ႉသၵ်ႉၸႂ်ၼမ်ၼၼ်ႉၼႆၶႃႈ။ မိူဝ်ႈၽွင်းဝႃႈႁဝ်းၶႃႈ သုၵ်ႉသၵ်ႉၸႂ် ဢေႃႈ ဢေႃႈ ဝူၼ်ႉၼမ်ၼႃႇ ၸိူင်ႉၼႆၼႆႉ ႁဝ်းတေႁဵတ်းၸိူင်ႉႁိုဝ်လႃႇၼႆ လူဝ်ႇလႆႈတူၺ်းၼႂ်းႁွပ်ႈတူဝ်ႁဝ်းၶႃႈလႄႈ တူဝ်ၸဝ်ႈၵဝ်ႇ ပဵၼ်မၢႆလေႃးၶႃႈ။ မၢႆလေႃးဢၼ်ဝႃႈၼၼ်ႉ ၽူၼ်ပွၵ်ႈ လွင်ႈတၢင်းဢၼ်လီလီ ယႃႇပေတူၺ်းလွင်ႈဢၼ်ဢမ်ႇလီ တူၺ်းလွင်ႈလီ မုင်ႈႁၼ်လွင်ႈလီၼႆၶႃႈ။ ႁႃၵူၼ်း ႁႃလွင်ႈလီလီ ႁိမ်းႁွမ်းႁဝ်းၶႃႈ ၸိူင်ႉၼင်ႇၼႆၶႃႈၼေႃႈ။ ယဝ်ႉၵေႃႈ မီးသေၵေႃႉၵေႃႉ ပၼ်မႃးၼင်ႈထွမ်ႇႁဝ်း မႃးယူႇပဵၼ်ဢူၺ်းၵေႃႉဢူၺ်းသႄႈႁဝ်းၶႃႈ ၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ ဢွၵ်ႇၵႂႃႇႁႃဢွင်ႈတီႈ တီႈမၼ်းႁဵတ်းႁႂ်ႈမီးလွင်ႈတၢင်းသိူဝ်းၸႂ်ႁဝ်းၶႃႈၼမ် တီႈၵႃႈလႂ် တီႈမၼ်းပၼ်တၢင်းသိူဝ်းၸႂ်ဢႃႈ မိူၼ်ၼင်ႇပီႈၼွင်ႉၶဝ် သူင်ႇၵဵၵ်ႈတီႈလႂ်ၵေႃႈ ၵႂႃႇတီႈၼၼ်ႈ၊ သူင်ႇၵဵၵ်ႈၵႂႃႇၵိၼ်ၸွမ်းသႅင်ႇ ၸွမ်းၶွပ်ႇလၢၼ်ႉၵႃႇၾႄႇႁႃႉ ၶႃႇၾႄႇႁႃႉ၊ သူင်ႇၵဵၵ်ႈၵႂႃႇၼင်ႈလဵၼ်ႈငၢႆႈ ၸမ်ငၢႆႈငၢႆႈ ၸွမ်းၽင်ႇ ဢီႈသင်ဢီႈသင်ႁႃႉ တီႈဢူၺ်းၵေႃႉဢူၺ်းသႄႈယူႇႁႃႉ ၵႂႃႇႁႃဢူၺ်းၵေႃႉဢူၺ်းသႄႈၸွမ်းၼႆၶႃႈ။ ယဝ်ႉၵေႃႈ ၸႂ်ႉၶၢဝ်းယၢမ်းယူႇၸွမ်းမုင်းႁေႃႁိူၼ်းႁဝ်းၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈမီးသွင်ၵေႃႉ မၢင်ၵေႃႉႁဝ်းဝႃႈ ႁဝ်းဢမ်ႇမေႃၵႂႃႇ ႁဝ်းမီးသွင်ၵေႃႉမႄႈလုၵ်ႈ ႁဝ်းလူဝ်ႇၽိတ်းၵၼ်ဢိူဝ်ႈၼႆ ယႃႇဝူၼ်ႉၸိူင်ႉၼၼ်ၶႃႈ။ မၢင်ပွၵ်ႈမၢင်လႂ်မႃး လုၵ်ႈႁဝ်းၶႃႈၼၼ်ႉ ၶႂ်ႈထွမ်ႇႁဝ်းၶႃႈလၢတ်ႈတေႃႇၶဝ် ၶႂ်ႈထွမ်ႇႁႂ်ႈၶဝ် ႁႂ်ႈႁဝ်းၼင်ႈထွမ်ႇၶဝ်ၵေႃႈ ၸၢင်ႈပဵၼ်လႆႈ။ ယႃႇပေၵႂႃႇဝႃႈ လုၵ်ႈၵႂႃႇၸွမ်းလၢႆလၢႆၵေႃႉ ယႃႇၵႂႃႇၸွမ်းလႄႈ မၼ်းမီးလွင်ႈတၢင်းတီႈ ပိုၼ်ႉတီႈပၼ်လုၵ်ႈႁဝ်းၶႃႈၼၼ်ႉၶႃႈ။ ယႃႇၵေႃႈ ယႃႇပေႁဵတ်းလႃးလႃး ယူႇၸွမ်းဢူၺ်းၵေႃႉၽွင်ႈ ယူႇၸွမ်းလုၵ်ႈလၢင်းၼၢင်းမေးၽွင်ႈ ႁဵတ်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ မႄးဢွင်ႈတီႈယူႇတၼ်းသဝ်းၶႃႈ ပိၼ်ႇပၢႆႇလႅၵ်ႈလၢႆႈဢွင်ႈတီႈႁႂ်ႈမၼ်းလီ ဢဝ်မၢၵ်ႇ ဢဝ်တူၼ်ႈမႆႉမႃးဝႆႉၵႃႈၼႆႉ ၵႃႈၼႆႉ ပႆႇၶႅမ်ႉၶိုၼ်း မႄးပိၼ်ႇၵႂႃႇဝႆႉတၢင်းၼၼ်ႉၼႆ မႄးၸတ်းဢွင်ႈတီႈယူႇတၼ်းသဝ်းၶႃႈ ထႅင်ႈၶၢႆႉဢွင်ႈတီႈမၼ်း ၼင်ႇႁိုဝ်ပေႃးတေဢမ်ႇသုၵ်ႉႁူသုၵ်ႉၸႂ်ႁဝ်းၶႃႈလႄႈ ဢမ်ႇၸႂ်ႈတီႈဢၼ်ၵဝ်ႇၵဝ်ႇၼၼ်ႉ ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ႁဵတ်းလွင်ႈတၢင်းဢၼ်ႁဝ်းၶႃႈသူင်ႇၵဵၵ်ႈ ဢမ်ႇဝႃႈတေႁွင်ႉၵႂၢမ်းႁႃႉ ဢမ်ႇဝႃႈတေလဵၼ်ႈယေႃးၶႁႃႉ ၵႂႃႇပႆႁႃႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ မၼ်းၵေႃႈ ၵႂႃႇပၼ်ႇလူတ်ႉလႅင်ႁႃႉ ၸိူင်ႉၼႆၵေႃႈတေမီးၼႆၶႃႈ ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈၼေႃႈ။ ယဝ်ႉၵေႃႈ ၽိုၵ်းသုတ်ႇလူမ်း ထူၺ်ႈၸႂ်ႁဝ်းၶႃႈ ၶဝ်ႈဢွၵ်ႇလႆႈ ႁႂ်ႈမၼ်းလိုၵ်ႉလိုၵ်ႉၶႃႈ ၽုတ်ႉထူဝ်း ၽုတ်ႉထူဝ်းလူင်းၵႂႃႇ ၸိူင်ႉၼင်ႇၼႆၶႃႈ။ မၼ်းၵေႃႈပဵၼ်ၵၢၼ်ႁဵတ်းႁႂ်ႈပၢႆးတူဝ်ပၢႆးၸႂ်ႁဝ်းၶႃႈ ပွႆႇဝၢင်းလႆႈ လၢႆလွင်ႈလၢႆဢၼ်မိူၼ်ၵၼ် ၸိူင်ႉၼင်ႇၼႆၶႃႈ။ ပေႃးၼၼ် ပီႈၼွင်ႉႁဝ်းၶဝ် ယႃႇပေဝူၼ်ႉၼမ် ဝူၼ်ႉၼမ်ၵေႃႈ တေၶမ်ၸႂ် တေၼွၼ်းဢမ်ႇလပ်း ပၢႆးယူႇလီႁဝ်းၶႃႈၵေႃႈ တေယုပ်ႈယွမ်း။ ယဝ်ႉၵေႃႈ မၢင်ၵေႃႉၼႆႉၼႆ ႁဝ်းဢမ်ႇယူႇလီဢိူဝ်ႈသူ ႁဝ်း ႁဝ်းပဵၼ်မႆႈ ႁဝ်းၸဵပ်းၼႃႇ ပဵၼ်ၶၢင်းယူႇတိၵ်းတိၵ်းၼႆ ၸွင်ႇႁူႉၶႃႈ ၵူၼ်းဢၼ်ယူႇႁိမ်းႁွမ်းၶႃႈ ၵႆႉပၢႆႈၶႃႈ။ ယွၼ်ႉပိူဝ်ႈၼၼ် ယႃႇပေၶၢင်း ယဝ်ႉၵေႃႈ ယႃႇပေၵူဝ်ဝူၼ်ႉဝႃႈ ႁဝ်းပဵၼ်ၸိူင်ႉၼၼ် ႁဝ်းပဵၼ်ၸိူင်ႉၼႆ ႁဝ်းဢမ်ႇႁၢႆ ပေႃးမၼ်း ယႃႇပေဝႃႈ ၵူၼ်းဢၼ်တေမႃးထွမ်ႇဝႃႈ တူဝ်ၸဝ်ႈၵဝ်ႇ ယင်းဢူၼ်ႈယင်းဢွၼ်ႇတၢၼ်ႇၼၼ်ႉ တႃႇတေၵႅၼ်ႇၶႅင်ၼႆႉ မီးလႄႈၶႃႈ။ ၵွပ်ႈပိူဝ်ႈၼၼ်လႄႈ လုၵ်ႉၸိုၼ်ႈၶိုၼ်ႈမႃးဝႃႈ ဢၢႆႈ ပိူၼ်ႈပဵၼ် ႁဝ်းပဵၼ်ၼၼ်ႉၵေႃႈ တေၵႅၼ်ႇၶႅင်လႆႈယူႇၵႃႈ ႁဵတ်းၼႆၶႃႈ။ ပေႃးႁဝ်းၶႃႈမီးလွင်ႈတၢင်းဢဵၼ်ႁႅင်း လွင်ႈၸႂ်ၵႅၼ်ႇၶႅင် ႁဝ်းၶႃႈဢမ်ႇၵႂႃႇဝူၼ်ႉထိုင်မၼ်းၼႆ ႁဝ်းၵေႃႈတေဢမ်ႇပဵၼ်သင်ၶႃႈ။ ပေႃးႁဝ်းၵူဝ်ဝူၼ်ႉဝႃႈ လႄႈၵေႃႈ ပဵၼ်ၸိူင်ႉၼႆ ပဵၼ်ၸိူင်ႉၼၼ် ၽူဝ်ၵေႃႈဢမ်ႇယူႇ မေးၵေႃႈဢမ်ႇမႃး လုၵ်ႈၵေႃႈ မၼ်းသုၵ်ႉသၵ်ႉမူတ်းယဝ်ႉၶႃႈၼေႃႈ။ မိူင်းၵူၼ်းၼႆႉ မီးသူၵေႃႈယဝ်ႉ။ ၵွပ်ႈပိူဝ်ႈၼၼ် လူဝ်ႇလႆႈဝႆႉၸႂ်ၵႅၼ်ႇၶႅင် သူႈသူႈၶႃႈ ပီႈၼွင်ႉႁဝ်းၶဝ်။ ၵေႃႈမီးႁဝ်းၵူၺ်းဢၼ်ပဵၼ်ၶႃႈ ဢၼ်ၼႃႇႁဝ်းၵေႃႈယင်းမီး လူဝ်ႇလႆႈဝူၼ်ႉၸိူင်ႉၼၼ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁၼ်ၶႃႈ ၶႃႈမီး ၶႃႈလဵၼ်ႈၵေႃႉၵူၼ်းၼႆႉ မီးၼမ်ၼၼ်ႉ မၢင်ပွၵ်ႈမႃး ပေႃးတေလၢတ်ႈၶဝ် ၶဝ်သမ်ႉပေႃးႁူႉလိူဝ်သေႁဝ်းႁဵတ်းၼႆ ၶႃႈၵေႃႈဢမ်ႇၶႂ်ႈလၢတ်ႈ လၢတ်ႈပွၵ်ႈလဵဝ်ပေႃးၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ လူဝ်ႇလႆႈၽိုၵ်းပိၼ်ႇပၢႆႇလႅၵ်ႈလၢႆႈတူဝ်ၸဝ်ႈၵဝ်ႇ ၽွင်ႈဝႃႈ လွင်ႈယုပ်ႈယွမ်းတူဝ်ၸဝ်ႈၵဝ်ႇမီးသင် လွင်ႈဢၼ်လီတူဝ်ၸဝ်ႈၵဝ်ႇမီးသင် ယႃႇပေဢဝ်လွင်ႈယုပ်ႈယွမ်းၼၼ်ႉမႃးတဵၵ်းတဵင်ဢၼ်မၼ်းလီတွၼ်ႈတႃႇႁဝ်းၶႃႈၼၼ်ႉၼႆၶႃႈ။ ဢၼ်ယုပ်ႈယွမ်းႁဝ်းၶႃႈၵေႃႈ ပိၼ်ႇပၢႆႇလႅၵ်ႈလၢႆႈၵႂႃႇၶႃႈ။ မၼ်းဢမ်ႇသုမ်းၶၢဝ်းယၢမ်း မၼ်းတိုၵ်ႉမီးၶၢဝ်းယၢမ်းတွၼ်ႈတႃႇႁဝ်းၶႃႈၼၼ်ႉယူႇ ၸိူင်ႉၼႆၶႃႈၼေႃႈ။ ၵေႃႈမႃးၽၢၵ်ႇပၼ်ၶႃႈ။ မီးၶၢဝ်ႇငၢဝ်းၽၢၵ်ႇတွၼ်ႈၼႆၶႃႈ ပီႈၼွင်ႉၶဝ်ၶႃႈ မီးၼွင်ႉၼွင်ႉၶဝ်ၼႆၼၼ်ႉၶႃႈ ၽၢၵ်ႇတွၼ်ႈၸူးထိုင် ၸၢႆးမၢၼ်ႈၼႆၶႃႈ ၸၢႆးမၼ်ႈႁႃႉ ၸၢႆးမၢၼ်ႈၼႆၶႃႈၼေႃႈ။ ၵေႃႉဢၼ် ပေႃႈၶဝ်ၸိုဝ်ႈႁွင်ႉဝႃႈ လုင်းၸိင်ႇတႃႇၼႆၶႃႈ တီႈယူႇမိူင်းၼွၵ်ႈ ၶဝ်ယူႇၶူဝ်လမ်ၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ မိူင်းထႆးတႄႉ ဢမ်ႇႁူႉဝႃႈယူႇတီႈလႂ်ၼႆၶႃႈ။ မိူဝ်ႈလဵဝ်ၵေႃႈ ငိၼ်းဝႃႈပီႈၼွင်ႉၶဝ်ဝႃႈ ယူႇတီႈလမ်းပုၼ်းၼႆၼၼ်ႉၶႃႈ။ ၵေႃႉဢၼ်ပဵၼ်မေးၼၢင်းလႄႈ လႆႈၽၢတ်ႇၽႄၵၼ်ၵႂႃႇၼၼ်ႉ ၶႂ်ႈၸွမ်းႁႃၼႆၼၼ်ႉၶႃႈ။ ၽၢတ်ႇယၢၼ်ၵၼ်ၵႂႃႇ ပႅတ်ႉၵၼ်ၵႂႃႇ လႆႈ 3 ပီယဝ်ႉၼႆၶႃႈ။ ၵေႃႈပိူဝ်ႈၼၼ်လႄႈ ၶႂ်ႈယွၼ်းႁႂ်ႈ မႃးၵေႃႉဢၼ်ပဵၼ်ၸၢႆးမၢၼ်ႈၼႆႉ မႃးႁဵတ်းပၼ်ဝတ်းဝႂ်လုၵ်ႈဢွၼ်ႇၼႆၼၼ်ႉၶႃႈ။ လုၵ်ႈဢွၼ်ႇၵေႃႈယႂ်ႇမႃးတိၵ်းတိၵ်း တႃႇလဵဝ်လုၵ်ႈဢွၼ်ႇလႆႈ 6 ပီယဝ်ႉၼႆၶႃႈ။ ၵူဝ်တူၵ်းလႃႈတူၵ်းလိုၼ်း သင်ၸိူဝ်ႉဝႃႈ ပီႈပီႈၼွင်ႉၼွင်ႉၸၢႆးမၢၼ်ႈ ၵေႃႉဢၼ်ပဵၼ်လုၵ်ႈၸၢႆး လုင်းၸိင်ႇတႃႇၼၼ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၸိူဝ်းၼႆႉၵေႃႈ ႁႂ်ႈၶိုၼ်းၵပ်းသိုပ်ႇမွၵ်ႇလၢတ်ႈထိုင်ၵၼ်ၼႆၼၼ်ႉၶႃႈ။ ႁႂ်ႈမႃးႁဵတ်းပၼ်ဝတ်းဝႂ်လုၵ်ႈသေၵမ်းၼႆၼၼ်ႉၶႃႈ။ ၵပ်းသိုပ်ႇမႃးလႆႈတီႈ 0660286571၊ 0660286571 ၵေႃႈလႆႈမိူၼ်ၵၼ်ၼႆၼၼ်ႉၶႃႈ။ ၼႆၵေႃႈ ပေႃးဢမ်ႇဝူၼ်ႉထိုင် လွင်ႈတၢင်းၽူဝ် လွင်ႈတၢင်းမေး ၽၢတ်ႇၽေၵၼ်ၵႂႃႇၵေႃႈ လူဝ်ႇလႆႈဝူၼ်ႉထိုင် လွင်ႈၽွၼ်းလီတွၼ်ႈတႃႇလုၵ်ႈၼၼ်ႉၶႃႈၼႃႇၼေႃႈ။ ႁဵတ်းပၼ်ဝတ်းဝႂ်ၼႆၼၼ်ႉၶႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇဝႆႉပၼ်ထႅင်ႈဢၼ်ၼိုင်ႈ တီႈမႃးၽၢၵ်ႇဝႆႉပၼ်ပီႈၼွင်ႉၶဝ် ၶၢဝ်ႇငၢဝ်းၵဵဝ်ႇၵပ်းလွင်ႈၸွမ်းႁႃၵူၼ်းၼႆၼၼ်ႉၶႃႈ။ ပီႈၼွင်ႉၶဝ် ၽၢၵ်ႇတွၼ်ႈတိုဝ်ႉထိုင်ၵၼ်ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ လိုဝ်ႈႁိူဝ်းလိုဝ်ႈၸႂ် ထွမ်ႇတူၺ်းထႅင်ႈ ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၵၼ်ထႅင်ႈၼူၵ်ႉၵွၼ်ႇၶႃႈၼႃႇ။ ၸင်ႇၶိုၼ်းမႃးဢုပ်ႇဢူဝ်းၵၼ်ထႅင်ႈ ၼႂ်းတွၼ်ႈလိုၼ်းသုတ်းၶႃႈ။ ၶၢဝ်းယၢမ်းၵေႃႈ ၸမ်မူတ်းၸမ်သဵင်ႈယဝ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၸိူင်ႉႁိုဝ်ၵေႃႈလီၶႃႈ ထွမ်ႇမႃးၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈ တေၶတ်းၸႂ်ဢဝ်လွင်ႈတၢင်းလၢႆလၢႆလွင်ႈ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ်ယူႇၶႃႈၼႃႇ။ ပွၵ်ႈမႃးၼႆႉ ၼႆၼၼ်ႉၶႃႈၼေႃႈ။ ၼႂ်းတွၼ်ႈၵၢၼ်ႁဝ်းၶႃႈ ၶႂ်ႈပိုတ်ႇပၼ်ၽဵင်းၵႂၢမ်းတင်းၼမ်တင်းလၢႆ ၵူၺ်းၵႃႈဝႃႈ မၼ်းဢမ်ႇတၼ်းၶိုတ်းၶၢဝ်းယၢမ်းၶႃႈ။ ၶၢဝ်းယၢမ်းၵေႃႈ ဢမ်ႇပႂ်ႉထႃႈၽႂ် ၼႆၼၼ်ႉၶႃႈ။ သင်ၶႃႇရၵူၼ်းႁဝ်းၶႃႈၵေႃႈ ယႃႇပေဝႃႈၼုမ်ႇမႃးတိၵ်းတိၵ်းလႃႈ ထဝ်ႈမႃးၵူႈဝၼ်းၶႃႈ ၸဵမ်သူၶဝ်ႁဝ်းႁၢႆးယဝ်ႉ။ မၢင်ၵေႃႉၵေႃႈ ထွမ်ႇဝႃႈ ထွမ်ႇပီႈမူၵ်ႉၶႃႈၼူၼ်း တႄႇမိူဝ်ႈၶႃႈၶီႈမုၵ်ႉယွႆႉပုၼ်ႉဢေႃႈ ၼႆၶႃႈ။ ၶႃႈၵေႃႈထဝ်ႈမႃးယဝ်ႉ ပေႃးဝႃႈၼၼ်ၼႆ ႁူႉတူဝ်ၸဝ်ႈၵဝ်ႇဝႃႈထဝ်ႈယဝ်ႉ ၼႆၶႃႈၼေႃႈ။ ၶိုင်ပွင်ႁႂ်ႈသၢင်ႈလွင်ႈလီၵၼ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ႁႂ်ႈပဵၼ်ဝၼ်းလီတွၼ်ႈတႃႇၵူႈၵေႃႉၵူႈၵူၼ်းၶႃႈၼႃႈ။ ၽဵင်းၵႂၢမ်းဢၼ်ယွၼ်းမႃး တၼ်းၶိုတ်းၵေႃႈလီ ဢမ်ႇတၼ်းၶိုတ်းၵေႃႈလီ ယွၼ်းၼွမ်းယႂ်ႇၼမ်ၶႃႈၼႃႈ ပီႈၼွင်ႉၶဝ်ၶႃႈ။ ၽႃႇတႅၼ်ပီႈၼွင်ႉၶဝ် မိူဝ်းၵႂႃႇၵွၼ်ႇ ၸင်ႇၶိုၼ်းထူပ်းၵၼ်ထႅင်ႈ ၼႂ်းတွၼ်ႈၵၢၼ်ႁဝ်းၶႃႈ ၵူႈဝၼ်းဝၼ်းတီႈၼႆႈ။ မိူဝ်ႈၼႆႉ တၢင်းၶိူင်ႈသူင်ႇႁဝ်းၶႃႈ မိူဝ်ႈၼႆႉ သဵင်တေဢမ်ႇဢွၵ်ႇၶႃႈၼေႃႈ၊ တၢင်းၽၢႆႇတၢင်းဝိထယုၶႃႈၼေႃႈ၊ တၢင်းရေႇတီႇယူဝ်ႇဢွမ်လူမ်းၼႆၼၼ်ႉၶႃႈ ဢမ်ႇဢွၵ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈလူင်းသဝ်ဝႆႉ ပိူၼ်ႈသူင်ႇၽၢၼ်ႇတၢင်းဢွၼ်ႇလၢႆးလႄႈ ပိုၼ်ၽႄႈတၢင်းဢွၼ်ႇလၢႆးၵူၺ်းၼႆၶႃႈ။ ယိၼ်းၸူမ်းၶွပ်ႈၸႂ်တီႈပီႈၼွင်ႉၶဝ် သူင်ႇၶၢဝ်ႇမႃးလၢတ်ႈပၼ်ၵၼ်ၶႃႈ။ ၽၢတ်ႇယၢၼ်မိူဝ်းယဝ်ႉၶႃႈ၊ ၽဵင်းၵႂၢမ်းယွၼ်းမႃး ဢမ်ႇတၼ်းၶိုတ်းယဝ်ႉၶႃႈၼႃႈ။ မွၼ်းမွၼ်းၶႃႈ။ ၵၢၼ် รับฟังข่าวต้นชั่วโมง 11 นาฬิกากับธราวุฒิ วิชัยดิษฐครับ ที่ปรึกษาของนายกรัฐมนตรี